ထူပ်းၵၼ်ထႅင်ႈယဝ်ႉၶႃႈ ပီႈၼွင်ႉတႆးႁဝ်းၶႃႈ ၼႂ်းၶျွင်ႈယူႇထုပ်ႉ In Love Tai ဝၼ်းၼႆႉၶႃႈၼေႃႈ။ မိူဝ်ႈၼႆႉ ယွၼ်းဢဝ်တၢင်းႁူႉလင်ႇၵႃႇ ပုၼ်ႈတႃႇလီႁူႉ ၸူႉဝႆႉၼႂ်းယူႇထုပ်ႉ In Love Tai ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ တေယွၼ်းမႃးပၼ်တၢင်းႁူႉ ႁႂ်ႈပီႈၼွင်ႉတႆးႁဝ်း ပေႃးတေဢမ်ႇလူင်ဢမ်ႇလိုမ်း လုၵ်ႈဢွၼ်ႇတႆး လုၵ်ႈဢွၼ်ႇဢၼ်ၵိူတ်ႇမိူင်းထႆး မိူင်းတႆး မိူင်းမၢၼ်ႈ ၼမ်ႉဢၼ်ၸၢင်ႈႁႄႈၸၢင်ႈယမ်း ပဵၼ်ၼမ်ႉလၵ်းလႄႈၼမ်ႉငိူဝ်ႈ ၾႆးဢမ်ႇလိူတ်ႈလႄႈဢမ်ႇႁိူဝ်ႈ ပဵၼ်ၾႆးၶေးလႄႈၾႆးၶႃး ၽၵ်းဢမ်ႇၸၢင်ႈႁဵဝ်ႇၸၢင်ႈသႃး ပဵၼ်ၽၵ်းပႅမ်းလႄႈၽၵ်းမႅတ်ႈ ၵႃဢမ်ႇၸၢင်ႈသၵ်းၸၢင်ႈသိၵ်ႇ ပဵၼ်ၵႃယႃႉလႄႈၵႃယေႃး ဢိမ်ႇဢမ်ႇၸၢင်ႈလုၵ်ႉၸၢင်ႈပေႃး ပဵၼ်ဢိမ်ႇလုၵ်ႈလႄႈဢိမ်ႇမေး မိူဝ်ႈၽုၵ်ႈဢမ်ႇၸႂ်ႈမိူဝ်ႈဝႃး မွင်ဝႆႉလႄႈဢမ်ႇၸၢင်ႈသူမ်ႈၸၢင်ႈသႃး ပဵၼ်လေႃးၽလႄႈတေႃးသ ၵႃႉယူႇလႄႈဢမ်ႇယွၼ်ႉဢမ်ႇတွၼ်း ပဵၼ်ၵႃႉယွႆႈၵႃႉလၢႆ မီးသမ်ႉဝႃႈၵႆ ပဵၼ်ၵႆမေႃႈလႄႈၵႆၽၵ်းၵႆဢူႇ တၢႆယဝ်ႉလႄႈဢမ်ႇၼဝ်ႈဢမ်ႇတူႇ ပဵၼ်ၼၢမ်ႇသႃႇၵႃႇလၵူၺ်း ၽၢႆဢမ်ႇလႆႈလပ်ႉလႆႈသုၺ်း ပဵၼ်ၽၢႆမိူင်လႄႈၽၢႆႁွင်ႇ ၼူမ်မဝ်ႇၸၢင်ႈထူဝ်းၸၢင်ႈတွင်ႈ ပဵၼ်လူမ်းၶႂ်ႈလႆႈၽူဝ်လႄႈၶႂ်ႈလႆႈမေး လုၵ်ႈဢမ်ႇလႆႈႁွပ်ႈလႆႈၸေး ပဵၼ်လုၵ်ႈလဵင်ႉလႄႈလုၵ်ႈၸၢင်ႈ ၵူၼ်းဢမ်ႇလႆႈၵိူတ်ႇသမ်ႉ ပဵၼ်တူဝ်ပဵၼ်ႁၢင်ႈ ပဵၼ်ၵူၼ်းတႅမ်ႈလႄႈၵူၼ်းတွင်း ဢမ်ႇမီးသဵင်သမ်ႉဝႃႈ မွင်းၼႆႉပဵၼ်မွင်းၸူႉႁၵ်ႉ ဝႃႈၼၼ်ၶႃႈ။ ဢမ်ႇလႆႈၽိုၵ်းလႄႈမၵ်ႉ ပဵၼ်လုၵ်ႈဢွၼ်ႇဢေလႅင် မၵ်ႉၼူမ်မၵ်ႉဢုၺ် တီႈလီဢုၵ်ႉလီဢၢႆ ႁႂ်ႈမႅတ်ႈ ႁႂ်ႈတုမ်ႉလုမ်ႈလုမ်ႈ ပေႃးတင်းလၢတ်ႈလႄႈတင်းၶူဝ် ယႃႇလၢတ်ႈၸွမ်းဝၢႆးလင်ပိူၼ်ႈ ပေႃးယူႇၼႂ်းႁူမ်ႈ ယႃႇၵၢင်ၸွင်ႈ တိုဝ်းၵုပ်းလႄႈသႂ်ႇမၢၵ်ႇႁူဝ် ပေႃးမီးၵႂၢမ်းလပ်ႉသူင်ႇငိုၼ်း ယႃႇလၢတ်ႈၽၢႆႇၼႃႈလုၵ်ႈဢွၼ်ႇလႄႈၽူႈယိင်း ၵူႈၵေႃႉႁႂ်ႈမေႃမႅတ်ႈမေႃထိင်း ဢိင်သရေႇ ပေႃးၵႆႉမဝ်းယႃမဝ်းလဝ်ႈတႃႇသေႇ ယႃႇပေၶဝ်ႈၵႄႈသင်ႇၶႃႇရႁၢၼ်း ၵႂၢမ်းသၢၼ်းလင်ႇၵႃႇ ပုၼ်ႈတႃႇလီႁူႉ ၸူႉဝႆႉမိူဝ်ႈႁိုင် ၶိုင်ၵၼ်ၸွမ်းဝူၼ်ႉ ၶူၼ်ႉလူၸေးၸေး ၸၵ်းသေယွႆႈယွႆႈ ၸွင်ႇၵွႆႈပွင်ႇၸႂ်မႃး ဝႃႈၼၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈမီးတၢင်းႁူႉ တေလႆႈပွင်ႇၸႂ်ၼႂ်းၵႂၢမ်းသၢၼ်းဢၼ်ဝႃႈၼၼ်ႉၼႃႇ ၵႂၢမ်းသၢၼ်းလင်ႇၵႃႇ ဢၼ်လီဢၼ်ငၢမ်းႁဝ်းၶႃႈ တေၶပ်းၶိုင်ႁႂ်ႈဢဝ်လူင်းမႃးပၼ်ႁဵတ်းၼႆ ၼင်ႇႁိုဝ်ပေႃးတေလႆႈသိုပ်ႇၵၼ် ဢွၼ်ၵၼ် ႁႂ်ႈပီႈၼွင်ႉလုၵ်ႈလၢၼ်ႁဝ်း လႆႈႁူႉၵႂၢမ်းတႆး ဢၼ်မီးၼမ်ႉၶႅမ်ႉၼမ်ႉလႅတ်း ဢၼ်လီၼႂ်းၵမ်ႇၽႃႇၼႆႉ ဢမ်ႇယွမ်းပိူၼ်ႈသေဢိတ်းၼႆ ယွၼ်းသူင်ႇပၼ် သျႄးၼႃႇ ၵူတ်းသပ်ႉသၶရၢႆႉ ၼႂ်းယူႇထုပ်ႉ In Love Tai ၼႆႉပၼ် ယဝ်ႉၵေႃႈ ႁႂ်ႈပီႈၼွင်ႉတႆးႁဝ်း လႆႈႁူႉလႆႈႁၼ်ၸွမ်းသေၵမ်းတီႈၶႃႈ။ ယွၼ်းတၢင်ႇၵျေးၸူးထိုင် ၶူးမေႃလိၵ်ႈတႆး ၵူႈၸဝ်ႈၵူႈပႃး ဢၼ်လႆႈတႅမ်ႈလႆႈႁဵတ်းဝႆႉပဵၼ်တူဝ်လိၵ်ႈ ပေႃးဢမ်ႇတႅမ်ႈဝႆႉၼႆ မၼ်းမေႃႁၢႆ ပေႃးတၢႆယဝ်ႉ မၼ်းမေႃသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈဝႆႉၵၢင်ၸႂ်သေလႄႈ ႁဵတ်းဢွၵ်ႇမႃး ဢၼ်ၽိတ်းၵေႃႈ ႁဝ်းၶႃႈယွၼ်းဢဝ်တၢမ်ႇမၼ်း ဢၼ်လီၼႆၵေႃႈ ႁဝ်းၶႃႈယွၼ်းႁႂ်ႈပီႈၼွင်ႉတႆးႁဝ်း ၵူႈၵေႃႉၵူႈၶိူဝ်း ႁႂ်ႈၸူမ်းသိူဝ်း ၸူမ်းထွမ်ႇပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။